မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 7 လိူၼ်ထူၼ်ႈ 6 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉတႄႉၼေႃႈ ပီႈၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းငဝ်းလၢႆး တၢင်းပွတ်းတွၼ်ႈ လႅၼ်လိၼ်ထႆး ၶႅမ်ႇပူဝ်းတီးယႃး ဝႃႈၼႆၶႃႈဢေႃႈ။ တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၶႃႈဢေႃႈ ၵေႃႈလႆႈႁၼ်သိုၵ်းတင်းသွင်ၾၢႆႇ မီးလွင်ႈႁၢင်ႈႁႅၼ်းဢဵၼ်ႁႅင်း ၸဝ်ႈၼႃႈတီႈ ၵေႃႉသိုၵ်းၵေႃႉႁၢၼ်လႄႈ ၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း ႁင်းၽႂ်မၼ်း ၵမ်းၼၼ်ႉလႄႈ တေႁၼ်လႆႈဝႃႈ ငဝ်းလၢႆးတၢင်းပွတ်းတွၼ်ႈလႅၼ်လိၼ်ၵေႃႈ မီးလွင်ႈၶဵင်ႈၶႅင်ၵၼ်ဝႆႉၼႆၶႃႈ။ တၢင်းၾၢႆႇမိူင်းထႆးၼႆႉၵေႃႈ မီးလွင်ႈႁၢင်ႈႁႅၼ်းဢဵၼ်ႁႅင်း ၸဝ်ႈၼႃႈတီႈ ၵေႃႉသိုၵ်းၵေႃႉႁၢၼ် ၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း ဝႃႈသင်ဝႃႈၸိူဝ်းၼႆႉ။ လိူဝ်သေၼၼ်ႉၵေႃႈ မိူဝ်ႈဝႃးၼႆႉၵေႃႈ လႆႈႁၼ်မီးၶၢဝ်ႇငၢဝ်းဢွၵ်ႇမႃးဝႃႈ သင်ဝႃႈငဝ်းလၢႆးႁၢင်ႈႁၢႆႉ ပဵၼ်ပၢင်တိုၵ်း ဝႃႈသင်ဝႃႈၸိူဝ်းၼႆႉမႃးတႄႉ ပေႃးဝႃႈၼႆၸိုင် ၽူႈၸၢႆးထႆး သႅၼ်းလႆႈလႃႇ ဢၼ်တီႈတေထုၵ်ႇၺႃးႁွင်ႉ ၶဝ်ႈၵႂႃႇၸွႆႈထႅမ် ၼႂ်းတွၼ်ႈၼၼ်ႉၼၼ်ႉၼႆၶႃႈၼေႃႈ။ ၶဝ်ၼႆႉၵေႃႈ လႆႈတႅမ်ႈဝႆႉ တေမီးယူႇလၢႆလၢႆသႅၼ်းၶႃႈ။ သႅၼ်းထီႉၼိုင်ႈၼႆႉ ဢႃႇယု 30 ပီလူင်းတႂ်ႈ၊ သႅၼ်းထီႉသွင် ဢႃႇယု 30 ပီ ၵူၺ်းၵႃႈဝႃႈ ဢမ်ႇထိုင် 40 ပီၼႆၶႃႈဢေႃႈ။ တေလႆႈဝႃႈ ဢႃႇယု 30 ပီၶိုၼ်ႈၼိူဝ် ဢမ်ႇပူၼ်ႉ 40 ပီ။ သႅၼ်းထီႉသၢမ် ဢႃႇယု 40 ပီ ၵူၺ်းၵႃႈဝႃႈ ဢမ်ႇပူၼ်ႉ 46 ပီ ႁဵတ်းၸိူင်ႉၼႆၶႃႈ။ ဢေႃႈၶႃႈ ဢၼ်ပိူၼ်ႈႁွင်ႉၵႂႃႇၼၼ်ႉသမ်ႉ တေႁွင်ႉၵႂႃႇႁဵတ်းသင်ၼႆၶႃႈၼႃႇ။ ၵေႃႈမိူၼ်ၸိူင်ႉၼင်ႇဝႃႈ ၾၢႆႇမေႃယႃၼေႃႈ ၵႂႃႇတူၺ်းလွမ် ၵဵဝ်ႇလူၺ်ႈလွင်ႈမေႃယႃႁႃႉ တူၵ်းၼိုင်ႈ ၵဵဝ်ႇလူၺ်ႈလွင်ႈပၢႆးယူႇလီႁႃႉ ႁဵတ်းၸိူင်ႉၼႆ။ လိူဝ်သေၼၼ်ႉၵေႃႈ ပဵၼ်ၵူၼ်းတီႈဢၼ်မေႃၵဵဝ်ႇၵပ်းလူၺ်ႈလွင်ႈၶိူင်ႈၸၢၵ်ႈ ၶိူင်ႈၸႂ်ႉၶူဝ်းတိုဝ်း ဝႃႈသင်ဝႃႈၸိူဝ်းၼႆႉသေၵေႃႈ ၾၢႆႇတိုၵ်းႁဵတ်းၼႆၶႃႈဢေႃႈ။ ၵမ်းၼႆႉ ပိူၼ်ႈၼႆႉၵေႃႈ သမ်ႉတေတူၺ်းၶႃႈၼႃႇ မိူၼ်ၸိူင်ႉၼင်ႇဝႃႈ ပၢႆးယူႇလီပဵၼ်ၸိူင်ႉႁိုဝ် ၸွင်ႇၵႅၼ်ႇၶႅင်ႁႅင်းၵိုမ်းႁႃႉ ၸႃႇတိတီႈၵိူတ်ႇပဵၼ်တီႈလႂ် ငဝ်းလၢႆးမိူဝ်ႈလဵဝ်ပဵၼ်ဝႆႉႁဵတ်းၸိူင်ႉႁိုဝ် ၼႃႈႁေႃတေႃႇႁိူၼ်းပဵၼ်ၸိူင်ႉႁိုဝ် ၸွင်ႇၽွမ်ႉတူဝ်ႈတၼ်းႁိုဝ် သင်ၸိူင်ႉၼင်ႇဝႃႈ ၼႃႈႁေႃတေႃႇႁိူၼ်းမီးလွင်ႈတၢင်းယၢပ်ႇၽိုတ်ႇ ဢမ်ႇပႆႇၸၢင်ႈၽွမ်ႉတူဝ်ႈတၼ်းၼႆၵေႃႈ ပိူၼ်ႈၼႆႉၵေႃႈ သမ်ႉပၼ်ၶႂၢင်ႉႁႂ်ႈယိုၼ်ႈတၢင်ႇ မိူၼ်ၸိူင်ႉဝႃႈ ႁႂ်ႈယွၼ်ႇယၢၼ်းပၼ် ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉ ၽူႈၸၢႆးထႆးၶဝ်သမ်ႉ ၵိုင်ႇလီလႆႈႁဵတ်းသၢင်ႈၸိူင်ႉႁိုဝ်လႃႇ ပေႃးဝႃႈၼႆၸိုင် ၶေႃႈထီႉၼိုင်ႈၶႃႈ တိတ်းတၢမ်းထွမ်ႇၶၢဝ်ႇငၢဝ်းယူႇတႃႇသေႇ ႁဵတ်းၸိူင်ႉၼႆၼေႃႈ။ ၵွပ်ႈပိူဝ်ႈဝႃႈ ပိူၼ်ႈၼႆႉၵေႃႈ တေမီးၶၢဝ်ႇငၢဝ်းဢွၵ်ႇမႃးလႄႈ တေမီးလိၵ်ႈလၢႆးဢွၵ်ႇမႃး။ ၶေႃႈထီႉသွင် ၵူတ်ႇထတ်းတူၺ်းတူဝ်ၸဝ်ႈၵဝ်ႇဝႃႈ ၸဝ်ႈၵဝ်ႇၼၼ်ႉ ယူႇဝႆႉတီႈၼႂ်းသႅၼ်းလႂ် ၸဝ်ႈၵဝ်ႇၼၼ်ႉ ၸွင်ႇတေၸၢင်ႈပႃးၺႃးႁွင်ႉၵႂႃႇႁိုဝ်။ ၵမ်းၼႆႉ ထီႉသၢမ်ၶႃႈ လူဝ်ႇလႆႈႁူႉသုၼ်ႇလႆႈ ၼႃႈတီႈပုၼ်ႈၽွၼ်းတူဝ်ၸဝ်ႈၵဝ်ႇ ၸွမ်းၼင်ႇပၵ်းပိူင်မၢႆမီႈ တမ်းဝၢင်းဝႆႉၼၼ်ႉၼႆၶႃႈ။ ထႅင်ႈၶေႃႈၼိုင်ႈၶႃႈ ႁႂ်ႈလႆႈႁၢင်ႈႁႅၼ်းဝႆႉ ၽိုၼ်လိၵ်ႈၽိုၼ်လၢႆး ဢၼ်ၵဵဝ်ႇၵပ်းလူၺ်ႈလွင်ႈတူဝ်ၸဝ်ႈၵဝ်ႇ သင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ PPTV HD 36 ဢွၵ်ႇဝႆႉဝႃႈႁဵတ်းၸိူင်ႉၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇထႅင်ႈႁူဝ်ၼိုင်ႈၶႃႈ။ ၶႄႇ ယိုၼ်ႈမိုဝ်းတီႈတေယူႇၼႂ်းၵႄႈၵၢင်သေၵေႃႈ ဢုပ်ႇၵုမ်ၸွႆႈထႅမ်ပၼ်ၼႆၶႃႈ။ မိူဝ်ႈဝၼ်းထီႉ 6 လိူၼ်ထူၼ်ႈထီႉ 6 ပီ 2025 ၼၼ်ႉ ယူႇတီႈ လုမ်းတၢင်ၶႄႇ ဢၼ်မီးဝႆႉယူႇတီႈၼႂ်းမိူင်းၸိုင်ႈထႆးၶႃႈၼေႃႈ ၵေႃႈလႆႈတႅမ်ႈတၢင်ႇၼိူဝ်သိုဝ်ႇတူင်ႇၵူၼ်းဝႃႈ လွင်ႈၶွင်ႉၶမ်ဢၼ်ပဵၼ်ယူႇၼႂ်းဝူင်ႈၵၢင်ထႆးလႄႈၶႅမ်ႇပူဝ်းတီးယႃး ၽွင်းယၢမ်းမိူဝ်ႈလဵဝ်ၼႆႉ မိူဝ်ႈလၢႆလၢႆဝၼ်းတီႈပူၼ်ႉမႃးၼၼ်ႉၼႆႉ ၵူၼ်းဝၢၼ်ႈၵူၼ်းမိူင်းၼႆႉၵေႃႈ သူၼ်ၸႂ်သေၵေႃႈ ၶႂ်ႈႁူႉဝႃႈ ၶႄႇတေမီးလွင်ႈတူင်ႉၼိုင် ၵဵဝ်ႇၵပ်းလူၺ်ႈလွင်ႈၼႆႉ ၸိူင်ႉႁိုဝ်ၽွင်ႈႁဵတ်းၼႆ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ ဢၼ်ပဵၼ်ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းလုမ်းတၢင်ၶႄႇ တီႈၼႂ်းမိူင်းထႆးၼႆႉၵေႃႈ လႆႈလၢတ်ႈဝႃႈ ၶႄႇၼႆႉၶႃႈၼေႃႈ ယိုတ်းမၼ်ႈၼႂ်းလၵ်းၵၢၼ်ၵႄႈၶႆပၼ်ႁႃ လူၺ်ႈၵၢၼ်ဢုပ်ႇဢူဝ်းၵၼ် ပေႃးယဝ်ႉၵေႃႈ တိူင်ႇပၢင်ႇၵိူဝ်းၵုမ်ၵၼ် ႁႃလၢႆးတၢင်းဢုပ်ႇဢူဝ်းၵၼ်သေၵေႃႈ ၵႄႈလိတ်ႈၵႂႃႇ ပိူဝ်ႈတႃႇတေႁၵ်ႉသႃဝႆႉလွင်ႈငမ်းယဵၼ် ဝႃႈသင်ဝႃႈၸိူဝ်းၼႆႉ။ ထႆးလႄႈၶႅမ်ႇပူဝ်းတီးယႃးၼႆႉ ပဵၼ်ဢူၺ်းလီ ပဵၼ်မိူင်းတီႈဢၼ်ယူႇႁိမ်းၸမ်ၵၼ် တင်းမိူင်းၶႄႇ တင်းသွင်မိူင်းယဝ်ႉ။ ၵွပ်ႈၼၼ်လႄႈ ၶႄႇၼႆႉၵေႃႈ မုင်ႈမွင်းဝႃႈ တင်းသွင်ၾၢႆႇၼႆႉ တေႁၢမ်ႈသီးၸႂ်တူဝ်ၸဝ်ႈၵဝ်ႇလႆႈသေၵေႃႈ တေႁႃလၢႆးတၢင်းဢုပ်ႇဢူဝ်းၵၼ်သေ ၵႄႈလိတ်ႈပၼ်ႁႃၵႂႃႇလႆႈယူႇ ယဝ်ႉၵေႃႈ ယုမ်ႇယမ်ဝႃႈ တေၵႄႈလိတ်ႈလႆႈ ၼႂ်းဝႆးဝႆးၼႆႉယူႇၼေႃႈ။ သင်ၸိူဝ်ႉၼင်ႇဝႃႈ ၶႂ်ႈႁႂ်ႈၶႄႇၶဝ်ႈႁူမ်ႈ မိူၼ်ၼင်ႇဝႃႈ ၵႄႈလိတ်ႈၼႆၸိုင် ၶႄႇၼႆႉၵေႃႈ ယိၼ်းလီတီႈတေယူႇၼႂ်းၵႄႈၵၢင်သေၵေႃႈ ၵပ်းသၢၼ်ပၼ် ဝူင်ႈၵၢင်ထႆးလႄႈ ၶႅမ်ႇပူဝ်းတီးယႃးၵႂႃႇၼႆၼေႃႈ။ တေၶတ်းၸႂ်ၼႃႇတဵမ်တီႈ ပိူဝ်ႈတႃႇတေႁၵ်ႉသႃဝႆႉလွင်ႈငမ်းယဵၼ် ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈ။ ၶေႃႈမုၼ်းၼႆႉၵေႃႈၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ၵဵဝ်ႇၵပ်းလွင်ႈတူင်ႉၼိုင်ၶွင်ၾၢႆႇၶႄႇ ႁဵတ်းၸိူင်ႉၼႆၶႃႈ။ ၵမ်းၼႆႉၶႃႈၼႆႉၵေႃႈ သမ်ႉတေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶႃႈၼေႃႈ။ ဝူင်ႈဝၢင်းၼႆႉၼႆႉ ႁဝ်းၶႃႈၼႆႉၵေႃႈ တေလႆႈႁၼ်ပိူၼ်ႈဢွၵ်ႇမႃးလၢတ်ႈၶႃႈၼႃႇ ၵဵဝ်ႇၵပ်းလွင်ႈၵၢၼ်သိုၵ်းၵၢၼ်ႁၢင်ႈလႄႈ ၸိူဝ်းၼႆႉ တင်းၼမ်ၶႃႈ။ ႁဝ်းမႃးတူၺ်းဢဵၼ်ႁႅင်း ဢဵၼ်ႁႅင်းသိုၵ်းလႄႈ ၶိူင်ႈၵွင်ႈၵၢင်ႇသိုၵ်း ၼႂ်းပီ 2025 ၼႆႉၼႆၶႃႈၼႃႇ မိူင်းလၢႆၽၢႆႇ မီးၼမ်လိူဝ်ပိူၼ်ႈ။ ႁဝ်းမႃးတူၺ်းၼႂ်းလုၵ်ႈလုမ်ႈၾႃႉ လႄႈတင်းဢႃႇသီႇယၼ်ႇၶႃႈ။ ၼႂ်းလုၵ်ႈလုမ်ႈၾႃႉ ၼမ်ႇပႃႇဝၼ်း မၢႆထီႉၼိုင်ႈၼႆႉတႄႉၵေႃႈပဵၼ် ဢမေႇရိၵႃႇၶႃႈ USA ၼႆၶႃႈၼေႃႈ။ USA ၼႆႉပဵၼ်ၼမ်ႇပႃႇဝၼ်းဝႆႉၶႃႈ ပဵၼ်မၢႆထီႉၼိုင်ႈ ႁဵတ်းၸိူင်ႉၼႆၶႃႈဢေႃႈ။ မၢႆထီႉသွင်ၵေႃႈပဵၼ်ရတ်ႉသျႃးၶႃႈ၊ မၢႆထီႉသၢမ်ပဵၼ်ၶႄႇ၊ မၢႆထီႉသီႇပဵၼ်ဢိၼ်းတီးယႃး၊ မၢႆထီႉႁႃႈပဵၼ်ၵူဝ်းရီးယႃးၸၢၼ်း၊ ထီႉႁူၵ်းပဵၼ်ဢင်းၵိတ်ႉၶႃႈ၊ ထီႉၸဵတ်းပဵၼ်ၾရင်ႇသဵတ်ႈ၊ ထီႉပႅတ်ႇပဵၼ်ၵျပၢၼ်ႇ၊ ထီႉၵဝ်ႈပဵၼ်တူႇရၵီႇ၊ ထီႉ 10 ပဵၼ်ဢီႇတလီႇ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉႁဝ်းၶႃႈၼႆႉၵေႃႈ သမ်ႉမႃးတူၺ်းဢိတ်းၼိုင်ႈၶႃႈၼေႃႈ တီႈၼႂ်းဢႃႇသီႇယၼ်ႇ ဢႃႇသီႇယၼ်ႇ 10 မိူင်း ႁဵတ်းၸိူင်ႉၼႆၶႃႈၼေႃႈ။ ဢႃႇသီႇယၼ်ႇၼႆႉသမ်ႉၼႆ ဢိၼ်ႇတူဝ်ႇၼီးသျႃးၶႃႈ၊ ဢိၼ်ႇတူဝ်ႇၼီးသျႃး ဝႅတ်ႉၼၢမ်း ထႆး သိင်ႇၵပူဝ်ႇ မျၢၼ်ႇမႃႇ ၾီႇလိပ်ႉပိၼ်း မႃႇလေးသျႃး ၵမ်ႇပူးၶျႃး လၢဝ်း ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ဢၼ်ပီႈၼွင်ႉၶႃႈလၢႆလၢႆၵေႃႉၵေႃႈ တေမီးၵႂၢမ်းထၢမ်ၶႃႈၼေႃႈ ပူႇၼႆးလႄႈ တီႇမေႃႇလႅတ်ႉသတေႇၼႆႉလူး ဢမ်ႇႁၼ်လႃႇၼႆ ဢၼ်ၼႆႉတႄႉၵေႃႈ ဢမ်ႇလႆႈႁၼ်ပိူၼ်ႈဢဝ်ၶေႃႈမုၼ်းမႃးတႅမ်ႈၼႄဝႆႉ ႁဵတ်းၸိူင်ႉၼႆၶႃႈဢေႃႈ။ ႁဵတ်းလႄႈ ပေႃးဝႃႈႁဝ်းၶႃႈမႃးတူၺ်းၶေႃႈမုၼ်းမၢင်တီႈၵေႃႈ တေဢမ်ႇပေႃးႁၼ်ပႃးသွင်မိူင်းၼႆႉ ႁဵတ်းၼႆၶႃႈၼေႃႈ။ ပိူၼ်ႈဢမ်ႇပိုတ်ႇၶေႃႈမုၼ်းႁႂ်ႈႁဝ်းၶႃႈၵေႃႈ ဢမ်ႇႁူႉၶႃႈၼေႃႈ၊ ဢမ်ႇလႆႈႁၼ်ပိူၼ်ႈတႅမ်ႈဝႆႉပႃး ဝႃႈႁဵတ်းၸိူင်ႉၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶေႃႈမုၼ်းပွတ်းတွၼ်ႈတွၼ်ႈၼိုင်ႈၶႃႈၼႃႇ ၵဵဝ်ႇၵပ်းလူၺ်ႈလွင်ႈဢဵၼ်ႁႅင်းသိုၵ်း ၶိူင်ႈၵွင်ႈၵၢင်ႇ ဝႃႈသင်ဝႃႈၸိူဝ်းၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၶႃႈၼေႃႈ။ ၶႂ်ႈပၼ်တၢင်းႁၼ်ထိုင် ဢမ်ႇၼၼ်ၵေႃႈ ၽိူမ်ႉထႅမ်ၶေႃႈမုၼ်း ၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းၶႃႈၼႆႉၵေႃႈ ၽိူမ်ႉထႅမ်မႃးလႆႈယူႇၼႆၶႃႈ။ ၵေႃႈ ငဝ်းလၢႆးလုၵ်ႈလုမ်ႈၾႃႉ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ၸိူင်ႉၼင်ႇဝႃႈၶႃႈၼေႃႈ မၢင်မဵဝ်းမဵဝ်း မၢင်လွင်ႈလွင်ႈၼႆႉ ႁဝ်းၶႃႈဢမ်ႇဝူၼ်ႉဢမ်ႇထၢင်ႇသေၵေႃႈ မၼ်းၵေႃႈပဵၼ်မႃး ဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈၼေႃႈ ပီႈၼွင်ႉၶႃႈ။ ၵမ်းၼႆႉၶႃႈ တေၶႂ်ႈယွၼ်းဢၢၼ်ႇၼႄပၼ်ပီႈၼွင်ႉၶႃႈ ဢိတ်းၼိုင်ႈၶႃႈ။ ဢဝ်ၶႅပ်းႁၢင်ႈၼႄပၼ်ပီႈၼွင်ႉၶႃႈၼႆႉ ပဵၼ်ၶႅပ်းႁၢင်ႈတီႈဢၼ်ပဵၼ်လွင်ႈၶွင်ႉၶမ်ဝႆႉယူႇ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼႃႇ။ ၶႅပ်းႁၢင်ႈဢၼ်ပီႈၼွင်ႉၶႃႈလႆႈႁၼ်ယူႇမိူဝ်ႈလဵဝ်ၼႆႉၶႃႈ ပဵၼ်ပရႃသၢတ်ႇတႃမိူၼ်တူတ်းၼႆၼေႃႈ ပဵၼ်ထၢတ်ႈတႃမိူၼ်တူတ်းၼႆၶႃႈ။ ယဝ်ႉၵေႃႈ ႁၢင်ႈဢၼ်ၼႆႉသမ်ႉပဵၼ်ပရႃသၢတ်ႇတႃၶႂၢႆးၼႆၶႃႈၼေႃႈ ထၢတ်ႈတႃၶႂၢႆးၼၼ်ႉၶႃႈၼႃႇၼႆႉ ႁၢင်ႈဢၼ်ၼႆႉၼႃႇ။ ယဝ်ႉၵေႃႈ ႁၢင်ႈဢၼ်ၼႆႉသမ်ႉ ၶဝ်ႁွင်ႉဝႃႈ ၶျွင်ႉပူၵ်ႇၼႆၶႃႈ။ ဢၼ်ၼႆႉၼႆႉ မၼ်းမီးလႅၼ်ၶႅၼ်ႇတီႈတိတ်းၸပ်းၵၼ်သၢမ်မိူင်းၶႃႈၼေႃႈ။ ဢၼ်ၼႆႉသမ်ႉပဵၼ်ထၢတ်ႈတႃမိူၼ်ထူမ်ႈၼႆၶႃႈၼေႃႈ။ ၵေႃႈတေပဵၼ်သီႇတီႈၼႆႉၶႃႈဢေႃႈ တီႈဢၼ်ပဵၼ်လွင်ႈၶွင်ႉၶမ်ဝႆႉယူႇ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼႃႇ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ထိုင်ၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်း ယူႇလီၵိၼ်ဝၢၼ် ယဝ်ႉၵေႃႈ လွတ်ႈၽေးၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။